မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ မိူဝ်ႈၼႆႉဝၼ်းထီႉ 3 လိူၼ်ထူၼ်ႈ 2 2021 ၶႃႈ ပီတႆး 2115 ၼီႈ မိူဝ်ႈၼႆႉဝၼ်းပုတ်ႉၼႆႉၼေႃႈ ၶၢဝ်းယၢမ်း 5 မူင်း 40 ၼႃးထီးၶႃႈ မႃးႁူပ်ႉၺႃးၵၼ်တင်းၶႃႈၸၢႆးၼုမ်ႇထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇတေမီးယူႇ သၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉၽူႈပၼ်ႁႅင်းၶႃႈ ပေႃးလႆႈထွမ်ႇလႆႈငိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၶွမ်ႇပၼီႇၾဵတ်ႉပုၵ်ႉ ပိၵ်ႉဢိုတ်းသိုဝ်ႇၶၢဝ်ႇသိုၵ်းမၢၼ်ႈ။ ႁူဝ်ၶေႃႈၶၢဝ်ႇထီႉသွင် PPST ပိုၼ်ၽၢဝ်ႇသၢၼ်ၶတ်းသိုၵ်းမၢၼ်ႈသိမ်းဢႃႇၼႃႇ။ ႁူဝ်ၶေႃႈၶၢဝ်ႇထီႉသၢမ် ၸဝ်ႈယွတ်ႈသိုၵ်းလၢတ်ႈဝႃႈ သိုၵ်းမၢၼ်ႈသိမ်းဢႃႇၼႃႇၼႆႉ တုမ်ႉတိူဝ်ႉၶၵ်ႉၵၢၼ်ငမ်းယဵၼ်ၼႆယဝ်ႉ။ ဢေႃႈၶႃႈ သင်ဝႃႈပီႈၼွင်ႉၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၵေႃႈ ယႃႇလိုမ်း ၵူတ်းတိတ်းတၢမ်းဝႆႉပၼ်ၶႃႈ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ၼႆႁႂ်ႈပီႈၼွင်ႉတႆးၶႃႈ ပေႃးတေၶိုတ်းတၼ်းၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၶွမ်ႇပၼီႇၾဵတ်ႉပုၵ်ႉ ပိၵ်ႉဢိုတ်းပႅတ်ႈသိုဝ်ႇၶၢဝ်ႇ တပ်ႉသိုၵ်းမၢၼ်ႈၼႆၶႃႈ MWD။ မိူဝ်ႈဝႃးဝၼ်းထီႉ 2 လိူၼ်ထူၼ်ႈ 2 2021 ၶႃႈ လိူၼ်ၵမ်လွင်ႈ 6 ၶမ်ႈ ပီတႆး 2115 ၼီႈ ၶွမ်ႇပၼီႇၾဵတ်ႉပုၵ်ႉ ပိုၼ်ၽၢဝ်ႇဝႃႈ လႆႈပိၵ်ႉဢိုတ်းပႅတ်ႈသိုဝ်ႇၶၢဝ်ႇ တပ်ႉသိုၵ်းမၢၼ်ႈ မျႃႉဝတီႇ ၼၼ်ႉၼႃႇ ဢွၵ်ႇၼႂ်းၾဵတ်ႉပုၵ်ႉ ယဝ်ႉဝႃႈၼႆ။ ဝၢႆးသေသိုၵ်းမၢၼ်ႈသိမ်းဢႃႇၼႃႇ ႁူမ်ႈတင်းတီႉၺွပ်း ၸွမ်ၸိုင်ႈ ဢူးဝိၼ်းမိၼ်ႉ လႄႈ ၽူႈၵိူဝ်းၵုမ်ၸိုင်ႈမိူင်း ၼၢင်းဢွင်ႇသၢၼ်းသုၵျီႇ ၵႂႃႇယဝ်ႉ ၼႂ်းၶၢဝ်းတၢင်း 2 ဝၼ်းၼႃႇ ၶွမ်ႇပၼီႇၾဵတ်ႉပုၵ်ႉ ၸင်ႇလႆႈတႅပ်းတတ်းသဵၼ်ႈၸႂ် ပိၵ်ႉဢိုတ်းသိုဝ်ႇၶၢဝ်ႇသိုၵ်းမၢၼ်ႈ မျႃႉဝတီႇယဝ်ႉ။ ၽူႈၶၢၼ်ပၢၵ်ႇ ၶွမ်ႇပၼီႇၾဵတ်ႉပုၵ်ႉ လၢတ်ႈတီႈသိုဝ်ႇၶၢဝ်ႇဝႃႈ ယူႇတီႈၾဵတ်ႉပုၵ်ႉသေ ပႂ်ႉတူၺ်း ၵူၼ်းဢၼ်တႅမ်ႈတၢင်ႇၶေႃႈမုၼ်း ၽိတ်းပိူင်ႈ ၵဵဝ်ႇလူၺ်ႈလွင်ႈပၢင်လိူၵ်ႈတင်ႈမိူင်းႁူမ်ႈတုမ် ၼႂ်းပီ 2020 လႄႈ ၶေႃႈမုၼ်းၽိတ်းပိူင်ႈ ဢၼ်ၸၢင်ႈႁဵတ်းႁႂ်ႈပႅင်းၸင်းတေႃႇၵၼ်ၸိူဝ်းၼၼ်ႉၼႃႇ ၾဵတ်ႉပုၵ်ႉတေဢဝ်ဢွၵ်ႇ ယႃႉပႅတ်ႈၵႂႃႇၼႆယဝ်ႉ။ လိူဝ်သေၼၼ်ႉၼႃႇ ၵူၼ်းဢၼ်ၵမ်ႉထႅမ်ပၼ်ႁႅင်းသိုၵ်းမၢၼ်ႈသိမ်းဢႃႇၼႃႇၸိူဝ်းၼၼ်ႉၼႆၵေႃႈ ၾဵတ်ႉပုၵ်ႉတေယႃႉမွတ်ႇပႅတ်ႈၶေႃႈၵႂၢမ်း ဢၼ်ၼၼ်ႉၼႃႇ ပိၵ်ႉဢိုတ်း ဢၵွင်ႉၸိူဝ်းၼၼ်ႉၵႂႃႇယူႇၼႆယဝ်ႉဢႃႈ။ မိူဝ်ႈလဵဝ်ၼႆႉၵေႃႈ ယူႇတီႈၾဵတ်ႉပုၵ်ႉသေ ပိၵ်ႉဢိုတ်းပႅတ်ႈ ဢၵွင်ႉ 20 ဢၼ်ၼႃႇ ဢၼ်ၵဵဝ်ႇၶွင်ႈတင်းတပ်ႉသိုၵ်းမၢၼ်ႈၼႃႇ ႁူမ်ႈတင်းသိုဝ်ႇၶၢဝ်ႇသိုၵ်းမၢၼ်ႈ မျႃႉဝတီႇ ဝႃႈၼႆ။ မိူဝ်ႈပူၼ်ႉမႃးပီ 2018 ၼၼ်ႉၵေႃႈ ၶွမ်ႇပၼီႇၾဵတ်ႉပုၵ်ႉ ယၢမ်ႈပိၵ်ႉဢိုတ်းပႅတ်ႈ ဢၵွင်ႉသုၼ်ႇတူဝ် မိၼ်းဢွင်ႇလႅင်ႇ ၽူႈမီးၸၼ်ႉသိုၵ်းမၢၼ်ႈလၢႆလၢႆၵေႃႉ လႄႈ သိုဝ်ႇၶၢဝ်ႇသိုၵ်းမၢၼ်ႈမႃးယဝ်ႉပွၵ်ႈၼိုင်ႈၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၸၢႆးၼုမ်ႇ မႃးတီႈၶၢဝ်ႇၶွင်ဝႅပ်ႉသၢႆႉ တႆးလႄႈလႄႈၶႃႈ တႅမ်ႈတၢင်ႇဝႆႉၶႃႈ ၵဵဝ်ႇၵပ်းလူၺ်ႈလွင်ႈ ၶွမ်ႇပၼီႇၾဵတ်ႉပုၵ်ႉၼႆႉၼေႃႈ တတ်းသိၼ်ၸႂ် ပိၵ်ႉဢိုတ်းပႅတ်ႈသိုဝ်ႇၶၢဝ်ႇ ဢၼ်ပဵၼ်တူဝ်တႅၼ်းတပ်ႉသိုၵ်းမၢၼ်ႈၼၼ်ႉၵေႃႈ သိုဝ်ႇၶၢဝ်ႇမျႃႉဝတီႇၼႆႉၼေႃႈ ဢမ်ႇပၼ်ဢွၵ်ႇၼႂ်းၾဵတ်ႉပုၵ်ႉယဝ်ႉ ဝႃႈၼႆၼႆႉၼေႃႈ။ ဢေႃႈၶႃႈ ပေႃးၶႃႈတေမႃးတူၺ်းၼႆ မိူဝ်ႈပီ 2018 ပူၼ်ႉမႃးၼၼ်ႉၵေႃႈ ၶွမ်ႇပၼီႇၾဵတ်ႉပုၵ်ႉ ယၢမ်ႈပိၵ်ႉဢိုတ်းပႅတ်ႈ ၾဵတ်ႉပုၵ်ႉသုၼ်ႇတူဝ်ၶွင်ၽူႈၼမ်းသုင်သုတ်း သိုၵ်းမၢၼ်ႈ မိၼ်းဢွင်ႇလႅင်ႇ လႄႈ ၽူႈမီးၸၼ်ႉတပ်ႉသိုၵ်းမၢၼ်ႈ လၢႆလၢႆၵေႃႉ ႁူမ်ႈပႃးတင်းသိုဝ်ႇၶၢဝ်ႇ ဢၼ်ပဵၼ်တူဝ်တႅၼ်းတပ်ႉသိုၵ်းမၢၼ်ႈၼၼ်ႉၵေႃႈ သိုဝ်ႇၶၢဝ်ႇမျႃႉဝတီႇၼႆႉၼေႃႈ ယၢမ်ႈပိၵ်ႉဢိုတ်းမႃး မိူဝ်ႈပီ 2018 ၼၼ်ႉ ပွၵ်ႈၵမ်းၼိုင်ႈယဝ်ႉၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၶွမ်ႇပၼီႇၾဵတ်ႉပုၵ်ႉ လႆႈပိၵ်ႉဢိုတ်းပႅတ်ႈ ဢၼ်ပဵၼ်သိုဝ်ႇၶၢဝ်ႇၶွင်တပ်ႉသိုၵ်းမၢၼ်ႈၼၼ်ႉၵေႃႈ မျႃႉဝတီႇ ဢမ်ႇပၼ်ဢွၵ်ႇၼႂ်းၾဵတ်ႉပုၵ်ႉထႅင်ႈ လႆႈဝႃႈပဵၼ်ပွၵ်ႈၵမ်းထီႉသွင်ၶႃႈ။ ဝၢႆးသေသိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်း တီႉၺွပ်းဢဝ်တူဝ် ပရထႃးၼႃးထိပေႃးတီးၼၼ်ႉၵေႃႈ ဢူးဝိၼ်းမိၼ်ႉၼႆႉၼေႃႈ ယဝ်ႉၵေႃႈ ၽူႈၵိူဝ်းၵုမ်ၸိုင်ႈမိူင်း ၼၢႆးယွမ် ဢွင်ႇသၢၼ်းသုၵျီႇ လႄႈ ၽူႈၶဝ်ႈၸုမ်းပႃႇတီႇၼူၵ်ႉယုင်း NLD ၵႂႃႇၵုမ်းၶင်ဝႆႉၼႆႉၼေႃႈ။ ဢေႃႈၶႃႈ ႁၼ်တေႃႇယၢမ်းလဵဝ် ပဵၵ်ႉသမ်ႉဝႃႈ လၢႆလၢႆဝၢၼ်ႈလၢႆမိူင်း ဢမ်ႇဝႃႈတေပဵၼ်မိူင်းဢမေႇရိၵၢၼ်ႇ မိူင်းဢေႃႉသတြေးလီးယႃး ယဝ်ႉၵေႃႈ လၢႆဝၢၼ်ႈလၢႆမိူင်း တိုၵ်းသူၼ်းႁႂ်ႈသိုၵ်းမၢၼ်ႈ ပွႆႇပၼ်ၶိုၼ်းၶႃႈ။ ႁၼ်တေႃႇထိုင်ယၢမ်းလဵဝ် သိုၵ်းမၢၼ်ႈၵေႃႈ ဢမ်ႇပႆႇပွႆႇၼႆႉၼေႃႈ။ ဢၼ်ၼႆႉၵေႃႈ ငဝ်းလၢႆးတေပဵၼ်ၸိူင်ႉႁိုဝ်ၵႂႃႇထႅင်ႈၼႆ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၢႆၸိုင်ႈတႆး သိုပ်ႇပႂ်ႉတူၺ်းၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ PPST ၼႆႉၼေႃႈ ၵေႃႈဢွၵ်ႇၶၢဝ်ႇပိုၼ်ၽၢဝ်ႇ သၢၼ်ၶတ်းသိုၵ်းမၢၼ်ႈသိမ်းဢႃႇၼႃႇ ၼႆၶႃႈ။ မိူဝ်ႈဝႃး ဝၼ်းထီႉ 2 လိူၼ်ထူၼ်ႈ 2 2021 ၶႃႈ ၸုမ်းယိပ်းၵွင်ႈၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းလိၵ်ႈၶေႃႈမၢႆ NCA 10 ၸုမ်း ၸတ်းႁဵတ်းပၢင်ၵုမ် ၸုမ်းဢွၼ်ႁူဝ်ၼႃႈၵၢၼ်ငမ်းယဵၼ် PPST သေ ဢွၵ်ႇလိၵ်ႈပိုၼ်ၽၢဝ်ႇၵႂႃႇဝႃႈ သၢၼ်ၶတ်းသိုၵ်းမၢၼ်ႈသိမ်းဢႃႇၼႃႇလႄႈ တုၵ်းယွၼ်းၸုမ်း UN ႁႂ်ႈၸွႆႈပၼ်ႁႅင်းဢီး ဝႃႈၼႆ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ပႃးဝႆႉဝႃႈ သၢၼ်ၶတ်းလွင်ႈသိုၵ်းမၢၼ်ႈသိမ်းဢႃႇၼႃႇ တႃႇၵႄႈလိတ်ႈလွင်ႈပၼ်ႁႃၵၢၼ်မိူင်းၼႆယဝ်ႉ။ ၼွၵ်ႈလိူဝ်ၼၼ်ႉ ၸုမ်းၵိုတ်းတိုၵ်း 10 ၸုမ်း တိုၵ်းသူၼ်းပႃးထႅင်ႈဝႃႈ ယႃႇၸႂ်ႉတိုဝ်းဢဵၼ်ႁႅင်းသေ ၵႄႈလိတ်ႈပၼ်ႁႃၵၢၼ်မိူင်း ႁႂ်ႈလႆႈဢဝ်လၢႆးၵတ်းယဵၼ်သေ ၵႄႈလိတ်ႈၵႂႃႇလႄႈ ထုၵ်ႇလီပိုၼ်ၽၢဝ်ႇၵိုတ်းတိုၵ်း တူဝ်ႈတင်းမိူင်းၼႆယဝ်ႉ။ ၽူႈဢွၼ်ႁူဝ်ပႃႇတီႇၼူၵ်ႉယုင်း ဢၼ်သိုၵ်းမၢၼ်ႈတီႉၺွပ်းၵုမ်းၶင်ၸိူဝ်းၼၼ်ႉၵေႃႈ ႁႂ်ႈလႆႈပွႆႇပၼ်ၶိုၼ်း ၶၼ်ၶၼ်ၽႂ်းၽႂ်းလႄႈ တိုၵ်းသူၼ်းႁႂ်ႈ ၸၢတ်ႈၸိုင်ႈလုမ်ႈၾႃႉ UN ႁူမ်ႈတင်းၼွၵ်ႈမိူင်းၶဝ် ၸွႆႈၵႄႈလိတ်ႈပၼ်ႁႃၵၢၼ်မိူင်း ၼႂ်းမိူင်းႁူမ်ႈတုမ် ဢၼ်ပဵၼ်ယူႇယၢမ်းလဵဝ်ၼႆႉ ႁႂ်ႈၸွႆႈပၼ်ႁႅင်းဢီးၽွင်ႈ ဝႃႈၼႆ။ ယူႇတီႈၸုမ်းလူင်းလၢႆးမိုဝ်းလိၵ်ႈၶေႃႈမၢႆ NCA 10 ၸုမ်းသေ တေသိုပ်ႇၸုၵ်းမၼ်ႈၵႂႃႇ ၸွမ်းၼင်ႇသဵၼ်ႈတၢင်း NCA မီးဝႆႉၼၼ်ႉသေ ယွၼ်ႉငဝ်းလၢႆး ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 2019 ၵေႃႈပိူင်ၼိုင်ႈ၊ ယွၼ်ႉငဝ်းလၢႆးဝၢၼ်ႈမိူင်း ဢမ်ႇၼိမ်သဝ်းၵေႃႈပိူင်ၼိုင်ႈသေ ၵူၼ်းဝၢၼ်ႈၵူၼ်းမိူင်း လႆႈယၢပ်ႇၽိုတ်ႇတုၵ်ႉၶၶၢၼ်ၸႂ်မႃးၼမ်ယဝ်ႉလႄႈ ၸုမ်းလူင်းလၢႆးမိုဝ်းၵိုတ်းတိုၵ်း 10 ၸုမ်း တေသိုပ်ႇၸုၵ်းမၼ်ႈ ၸွမ်းၽၢႆႇပေႃႈမႄႈၵူၼ်းမိူင်းၵႂႃႇၼႆယဝ်ႉ။ ပတူဝ်ႇသေႃးတေႃႇ တူႇမူး ၼႆႉၼေႃႈ ၽူႈၶဝ်ႈၸုမ်း ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU လၢတ်ႈတီႈသိုဝ်ႇၶၢဝ်ႇဝႃႈ ယွၼ်ႉသိုၵ်းမၢၼ်ႈသိမ်းဢႃႇၼႃႇသေ ဢမ်ႇမီးၽွၼ်းလီ တႃႇၸိုင်ႈမိူင်းဢၼ်ၼႆႉမႃးၼင်ႇၵဝ်ႇၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈၼႆႉၼေႃႈ သိုၵ်းမၢၼ်ႈၼႃႇ ပွၵ်ႈၵမ်းၼႆႉၵေႃႈ တေလႆႈႁၼ်ဝႃႈ ၽွၼ်းလီၼၼ်ႉ ဢမ်ႇမီးသင် တွၼ်ႈတႃႇပေႃႈမႄႈၵူၼ်းမိူင်း။ ႁဵတ်းသင်လႄႈ သိုၵ်းမၢၼ်ႈသမ်ႉသိမ်းၼႆ ၽွၼ်းလီၼၼ်ႉ မီးတီႈသိုၵ်းမၢၼ်ႈ 100% ၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ ယၢမ်းလဵဝ် ၸွမ်ၸိုၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ ႁဵတ်းသင်ၵေႃႈလႆႈၶႃႈ။ ၶႂ်ႈတီႉၺွပ်းၵူၼ်း ၶႂ်ႈႁဵတ်းၵၢၼ်ပၢႆးမၢၵ်ႈမီး ၶႂ်ႈႁဵတ်းသင်ၵေႃႈလႆႈၶႃႈ။ မိူၼ်ၶုၼ်ၽီ မိူၼ်ထေႇဝတႃႇ ၶႂ်ႈၵႂႃႇၶႂ်ႈမႃးတၢင်းလႂ်ၵေႃႈလႆႈၶႃႈ။ ယၢမ်းလဵဝ်ၵေႃႈဝႃႈ မီးဢမ်ႇၼၢတ်ႈ ၼမ်လိူဝ်ပိူၼ်ႈသုတ်း ၼႂ်းမိူင်းႁူမ်ႈတုမ်ၶႃႈ။ ဢၼ်ၼႆႉၶႃႈ ႁဵတ်းသင်ၵေႃႈလႆႈ တေၵႂႃႇတေမႃးၵေႃႈလႆႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ မီးဢႃႇၼႃႇ ၼမ်တႄႉတႄႉၼႆၶႃႈၼေႃႈ။ ၸွမ်ၸိုၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ ဝၼ်းမိူဝ်ႈၼႆႉ ဢမ်ႇငၢႆႈၶႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈ ၵႂႃႇတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၸဝ်ႈႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA လၢတ်ႈဝႃႈ သိုၵ်းမၢၼ်ႈ သိမ်းဢႃႇၼႃႇၼႆႉ တုမ်ႉတိူဝ်ႉၶၵ်ႉၵၢၼ်ငမ်းယဵၼ်။ ဝၢႆးသေ သိုၵ်းမၢၼ်ႈ သိမ်းဢႃႇၼႃႇလႆႈ 1 ဝၼ်းၼႃႇ ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA လႆႈႁူပ်ႉထူပ်း ပေႃႈမႄႈပီႈၼွင်ႉၵူၼ်းမိူင်း လူၺ်ႈလၢႆးၵၢၼ်မႄးႁၵ်ႉၽွမ်ႉၸွႆႈ တၢင်းထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းသေ လၢတ်ႈၼႄလွင်ႈသိုၵ်းမၢၼ်ႈ ၶိုၼ်ႈသိမ်းဢႃႇၼႃႇလႄႈ ၵၢၼ်ငမ်းယဵၼ်ယူႇယဝ်ႉ။ ဝႃႈဝၼ်းထီႉ 2 လိူၼ်ထူၼ်ႈ 2 2021 ၶႃႈ လိူၼ်ၵမ်လွင်ႈ 6 ၶမ်ႈ ပီတႆး 2115 ၼီႈ ၶၢဝ်းယၢမ်းဝၢႆးဝၼ်း မွၵ်ႈ 4 မူင်း ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး လၢတ်ႈတီႈၼႂ်းလၢႆးၵၢၼ်မႄးႁၵ်ႉၽွမ်ႉၸွႆႈဝႃႈ မႂ်ႇသုင်ပီႈၼွင်ႉၵူၼ်းမိူင်းႁဝ်းၶႃႈလႄႈ ၽွၵ်ႈၸိူဝ်ႉၸၢတ်ႈႁဝ်းၶဝ်တင်းသဵင်ႈၶႃႈ။ လွင်ႈသိုၵ်းမၢၼ်ႈ ဢဝ်ၶေႃႈဢၢင်ႈသေ သိမ်းဢႃႇၼႃႇၼႆႉ သိုၵ်းမၢၼ်ႈဝႃႈ ၶေႃႇမသျိၼ်ႇပၢင်လိူၵ်ႈတင်ႈ UEC ဢမ်ႇၸွမ်းတြႃး ၶဝ်ဝႃႈ လူင်ပွင်ၸိုင်ႈ NLD ၽိတ်းမၢႆမီႈ 2008 မတ်ႉတႃ 417 လႄႈ 418 ၼႆၵေႃႈ ပိူင်ၼိုင်ႈ။ လုၵ်ႈၸုမ်းဢၼ်ၵမ်ႉထႅမ်သိုၵ်းမၢၼ်ႈလႄႈ ပႃႇတီႇသၢင်ႇသီႈၶဝ်ၼၼ်ႉ ဢွၵ်ႇၼႄၵၢင်ၸႂ်ၵေႃႈ ပိူင်ၼိုင်ႈသေ သိုၵ်းမၢၼ်ႈဢဝ်လွင်ႈတၢင်း ၸိူဝ်းၼႆႉ ၶိုၼ်ႈသိမ်းဢႃႇၼႃႇမႃး။ ဢၼ်သိမ်းဢႃႇၼႃႇၼႆႉ ၶဝ်သမ်ႉဝႃႈဢီႈသင်လႃႇၼႆ ၶဝ်ဝႃႈ ၵႅတ်ႇၶႄႁႄႉၵင်ႈ 2008 ဢၼ်ၼႆႉ မၼ်းပွင်ႇဝႃႈ တႃႇတေမႃးယႃႉ 2008 ဢမ်ႇၸႂ်ႈ။ ပေႃးမႃးထတ်းတူၺ်း လွင်ႈသိမ်းဢႃႇၼႃႇၼႆႉ လွင်ႈတၢင်းမၼ်းၵေႃႈ ဢမ်ႇပဵင်းပေႃး။ ၽၢႆႇတၢင်းၶေႃႇမသျိၼ်ႇပၢင်လိူၵ်ႈတင်ႈၵေႃႈဝႃႈ ႁႂ်ႈသိုၵ်းမၢၼ်ႈ ဢဝ်သၢၵ်ႈသေႇလၵ်းထၢၼ်မႃးသေ တေထတ်းသၢင်ပၼ် ၵဵဝ်ႇလူၺ်ႈ ပၢင်လိူၵ်ႈတင်ႈၼႆ။ ၵၢၼ်သိမ်းဢႃႇၼႃႇၼႆႉ မၼ်းမႃးၶတ်းၵၼ်တင်း ဢၼ်ႁဝ်းၶႃႈႁဵတ်းသၢင်ႈၵၢၼ်ငမ်းယဵၼ် ၵွပ်ႈပိူဝ်ႈဢၼ်ႁဝ်းႁဵတ်းသၢင်ႈၵၢၼ်ငမ်းယဵၼ် ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်း ပႃႇတီႇၵၢၼ်မိူင်း ၸဵမ်သိုၵ်းမၢၼ်ႈၼႆႉ ၼႂ်းလိၵ်ႈၶေႃႈမၢႆ NCA တႅမ်ႈဝႆႉ တႅၵ်ႇလႅင်းဝႆႉဝႃႈ ပုၼ်ႈတႃႇမႄးၵၢၼ်ၽွင်းငမ်းဝၢၼ်ႈမိူင်း ႁႂ်ႈၵၢၼ်ၽွင်းငမ်းဝၢၼ်ႈမိူင်းၼႆႉ ပဵၼ်ၾႅတ်ႇတရႄႇ တီႇမူဝ်ႇၶရေႇသီႇ။ ပေႃးဝႃႈ ၵၢၼ်ၽွင်းငမ်းပဵၼ်တီႇမူဝ်ႇၶရေႇသီႇၵေႃႈ လူဝ်ႇလႆႈမႄးၵႄႈၶႆ ပိူင်ငဝ်ႈပိုင်းမိူင်း 2008 ဢၼ်ၼႆႉ မၼ်းတႅၵ်ႇလႅင်းဝႆႉယဝ်ႉ။ ပေႃးတူၺ်းၸိူင်ႉၼႆ တႃႇသိုၵ်းမၢၼ်ႈတေၶႂ်ႈႁႂ်ႈၾႅတ်ႇတရႄႇ တီႇမူဝ်ႇၶရေႇသီႇ တႃႇတေၶႂ်ႈမႄးပိူင်ငဝ်ႈပိုင်းမိူင်း 2008 ၼႆႉ တိုၼ်းဢမ်ႇမီးတၢင်းမၼ်း ဢၼ်ဝႃႈၼၼ်ႉ မၼ်းႁၼ်တႅၵ်ႇလႅင်းယူႇ။ လွင်ႈသိုၵ်းမၢၼ်ႈသိမ်းဢႃႇၼႃႇၼၼ်ႉၵေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဢမ်ႇႁၼ်လီၸွမ်း ၼႆယဝ်ႉ။ ဢေႃႈၶႃႈ တၢင်းၽၢႆႇမုၵ်ႉၸုမ်း RCSS/SSA မီးတၢင်းမုင်ႈမွင်းဝႃႈ ဢဝ်ၵၢၼ်မိူင်းသေ ၵႄႈလိတ်ႈတၢင်းၵၢၼ်မိူင်းလႄႈ ၸင်ႇၵွႆႈၵိုတ်းတိုၵ်း လွင်ႈမုၵ်ႉၸုမ်းႁဝ်းၶႃႈ လူင်းလၢႆးမိုဝ်း NCA ၼႆႉ ပုၼ်ႈတႃႇဢုပ်ႇဢူဝ်းၵၢၼ်မိူင်းလႄႈ ၵၢၼ်ၵႄႈလိတ်ႈတၢင်းၵၢၼ်မိူင်း လူၺ်ႈၵၢၼ်ၵတ်းယဵၼ် ႁဝ်းၶႃႈမီးယိူင်းဢၢၼ်းၼႃႇ ၸိူင်ႉၼၼ်ၼႃႇ။ သိုၵ်းမၢၼ်ႈသမ်ႉမႃးသိမ်းဢႃႇၼႃႇၸိူင်ႉၼႆၼႆႉ မၼ်းတုမ်ႉတိူဝ်ႉသဵၼ်ႈတၢင်းလွင်ႈငမ်းယဵၼ် ဢၼ်ၼႆႉဢၼ်ၼိုင်ႈ။ ၵမ်းၼႆႉ ၶေႃႈၸုၵ်းမၼ်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ႁဝ်းၶႃႈတႄႉ ၶႂ်ႈဢွၵ်ႇၶေႃႈပိုၼ်ၽၢဝ်ႇ ႁဝ်းၶႃႈၼၼ်ႉၵေႃႈ ပႃးဝႆႉဝႃႈ ၶေႃႈပိုၼ်ၽၢဝ်ႇ ပႅၵ်ႉထီႉ 2 တွၼ်ႈတႃႇတေၵေႃႇတင်ႈလႆႈၸိုင်ႈမိူင်းၾႅတ်ႇတရႄႇလႄႈ တီႇမူဝ်ႇၶရေႇသီႇၼၼ်ႉၼႃႇ RCSS တေၸုၵ်းမၼ်ႈယူႇၽၢႆႇပေႃႈမႄႈၵူၼ်းမိူင်းသေ ၶတ်းၸႂ်ႁဵတ်းသၢင်ႈၵႂႃႇ ပုၼ်ႈတႃႇတေဢုပ်ႇဢူဝ်းၵၢၼ်မိူင်းၶၢဝ်းၼႃႈၼႆႉ ႁဝ်းၶႃႈလူဝ်ႇပႂ်ႉတူၺ်း လူင်ပွင်ၸိုင်ႈ ဢၼ်တေၶိုၼ်ႈမႃးမႂ်ႇ မိူဝ်ႈလဵဝ်ၼႆႉ သိမ်းဢႃႇၼႃႇလႄႈ ပဵၼ်သိုၵ်းၵုမ်းၵမ်လၢႆလၢႆယဝ်ႉ။ ပေႃးသိုၵ်းတေႃႇသိုၵ်းဢုပ်ႇၵၼ်ၵေႃႈ မၼ်းပဵၼ်ၸၼ်ႉမွၵ်ႈၵိုတ်းတိုၵ်းၵူၺ်း မၼ်းဢမ်ႇၸၢင်ႈဢုပ်ႇၸၼ်ႉၵၢၼ်မိူင်း ဢမ်ႇၸၢင်ႈယိုၼ်ႈၸူးၵၢၼ်မိူင်း ႁဝ်းၶႃႈၵေႃႈ ႁၼ်ထိုင်ၸိူင်ႉၼႆ။ လွင်ႈ NCA ၼႆႉ သိုၵ်းမၢၼ်ႈတႄႉဝႃႈ တေသိုပ်ႇယၢင်ႈၵႂႃႇၸွမ်းလႄႈ တေဢမ်ႇပၼ် NCA လူႉလႅဝ် ၶဝ်တႄႉပိုၼ်ၽၢဝ်ႇဝႆႉၸိူင်ႉၼႆယဝ်ႉ။ NCA ၼႆႉၵေႃႈ ႁဝ်းၶႃႈယိုတ်းဝႆႉမၼ်ႈမၼ်ႈ ဢမ်ႇၸႂ်ႈႁဝ်းၶႃႈ ယႃႉလူႉလႅဝ် မၼ်းပဵၼ်ၽၢႆႇသိုၵ်းမၢၼ်ႈ ယႃႉလူႉလႅဝ်ၼႆၵေႃႈ ဝႃႈလႆႈ။ ပေႃးမိူင်းသုၵ်ႉယုင်ႈၼႆ ၵူၼ်းမိူင်းႁဝ်းၶႃႈ ၶႅၼ်းတေလႆႈတူင်ႉတိုၼ်ႇ ၵူၼ်းမိူင်းႁဝ်းၶႃႈ ၵူၼ်းမိူၵ်ႈမႃးယႃႉဝၢၼ်ႈယႃႉမိူင်းၼႆႉ ပေႃးၵူၼ်းမိူင်းႁဝ်းၶႃႈ ဢမ်ႇတူင်ႉတိုၼ်ႇ ၵုမ်ႇပၢႆႈၵုမ်ႇၼွၼ်းလၢႆၵေႃႈ ထုၵ်ႇၸႂ်ၵူၼ်းမိူၵ်ႈၵူၺ်း။ တႃႇႁႂ်ႈဝၢၼ်ႈမိူင်းလီၼႆႉ ဢမ်ႇဝႃႈၵူၼ်းၶိူဝ်းလႂ် မီးပုၼ်ႈၽွၼ်းသၢင်ႈၵူႈၵေႃႉၼႆ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လၢတ်ႈၵႂႃႇၼင်ႇၼႆ။ ဝၢႆးသေသိုၵ်းမၢၼ်ႈ ၶိုၼ်ႈသိမ်းဢႃႇၼႃႇ လူင်ပွင်ၸိုင်ႈ NLD ယဝ်ႉ သိုၵ်းမၢၼ်ႈ ပူတ်းဢွၵ်ႇပႅတ်ႈ ၽူႈတႅၼ်းၽွင်းလႄႈ ၵူၼ်းႁဵတ်းၵၢၼ်မိူင်းတင်းၼမ် ဢၼ်ၵူၼ်းမိူင်းၼႂ်းပိုၼ်ႉတီႈ လိူၵ်ႈတင်ႈၶိုၼ်ႈမႃးၸိူဝ်းၼၼ်ႉသေ ၶိုၼ်းဢဝ်သိုၵ်းမၢၼ်ႈ ဢုပ်ႉပိူင်ႇဝႆႉ။ မၢင်ပိုၼ်ႉတီႈ သိုၵ်းမၢၼ်ႈ ဢဝ်ၵူၼ်းမိူင်း ဢၼ်ၶဝ်ယုမ်ႇၸႂ်ၼၼ်ႉ ဢုပ်ႉပိူင်ႇၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဢဝ် ဝၢႆးသေသိုၵ်းမၢၼ်ႈ ၶိုၼ်ႈသိမ်းဢႃႇၼႃႇလႆႈ 1 ဝၼ်းၼႆႉၼေႃႈ သိုၵ်းမၢၼ်ႈၵေႃႈ လႆႈဢဝ် ဢမ်ႇဝႃႈတေပဵၼ်ၵူၼ်းသိုၵ်းၶဝ် ဢမ်ႇဝႃႈတေပဵၼ်ၵူၼ်းမိူင်း တီႈၶဝ်ဝႆႉၸႂ်ဝႃႈ တေႁဵတ်းၼႃႈၵၢၼ်ပၼ်ၶဝ် ၶႅမ်ႉလႅပ်ႈၼၼ်ႉ ၶိုၼ်ႈမႃးဢုပ်ႉပိူင်ႇဝၢၼ်ႈမိူင်းႁဝ်းၶႃႈဝႆႉယူႇယၢမ်းလဵဝ်။ ယၢမ်းလဵဝ်ၼႆႉ တေလႆႈႁၼ်ဝႃႈ သိုၵ်းမၢၼ်ႈလႆႈဢုပ်ႉပိူင်ႇဝၢၼ်ႈမိူင်း လႆႈသိမ်းဢႃႇၼႃႇၸိုင်ႈမိူင်းၵႂႃႇထႅင်ႈပွၵ်ႈၼိုင်ႈၼႆႉၼေႃႈ။ ၼႆႉၵေႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လႄႈ ပီႈၼွင်ႉၸၢဝ်းၶိူဝ်းတီႈယူႇၼႂ်းမိူင်းႁူမ်ႈတုမ်မိူင်းမၢၼ်ႈ ဝူၼ်ႉၵွင်ႈ ၵႂႃႇၸွမ်းလၢႆးႁဵတ်းသၢင်ႈသိုၵ်းမၢၼ်ႈၼႆႉၼေႃႈ။ ယဝ်ႉၵေႃႈ လွင်ႈ NCA ၼၼ်ႉ ၶႃႈၸၢႆးၼုမ်ႇႁၼ်ထိုင်တႄႉဝႃႈ NCA တေလူႉလႅဝ်ၵႂႃႇယဝ်ႉၼႆႉၼေႃႈ။ ၵူၺ်းသိုၵ်းမၢၼ်ႈလၢတ်ႈဝႃႈ ဢမ်ႇလူႉလႅဝ်ၼႆႉႁႃႉၼေႃႈ။ ဢေႃႈၶႃႈ ၼႆႉၵေႃႈ ပေႃးတႃႇႁၼ်ထိုင် ၶႃႈၸၢႆးၼုမ်ႇတႄႉၵေႃႈ ႁၼ်ဝႃႈ သိုၵ်းမၢၼ်ႈယိုတ်းဢႃႇၼႃႇၼႆႉၵေႃႈ ႁဵတ်းႁႂ်ႈ NCA ၼၼ်ႉ လူႉလႅဝ်ၵႂႃႇယဝ်ႉၶႃႈ။ ၵူၺ်းသိုၵ်းမၢၼ်ႈဝႃႈ ဢမ်ႇပႆႇလူႉလႅဝ်ၼႆႉ ဢၼ်ၼႆႉ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၼႆ ပီႈၼွင်ႉၶႃႈ မၢင်ၵေႃႉမၢင်ၵူၼ်းၵေႃႈ တေဝူၼ်ႉဝႃႈ သိုၵ်းမၢၼ်ႈ လဵၼ်ႈၸိူင်းလွၵ်ႇလႅၼ် တႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လႄႈ ပီႈၼွင်ႉၸၢဝ်းလုၵ်ႈၶဝ်ၼႆႉၼေႃႈ။ ၶႃႈၸၢႆးၼုမ်ႇတႄႉ ဝူၼ်ႉဝႃႈ ဢမ်ႇၸႂ်ႈၶႃႈ၊ ဝူၼ်ႉဝႃႈ ပဵၼ်လွင်ႈတႄႉၼႆႉၼေႃႈ။ လွင်ႈယိုတ်းဢမ်ႇၼၢတ်ႈ ႁိုဝ်ဝႃႈ သိမ်းဢႃႇၼႃႇၸိုင်ႈမိူင်း ဢၼ်ၼႆႉ ဝူၼ်ႉဝႃႈ ဢမ်ႇၸႂ်ႈတၢင်းလဵၼ်ႈၶႃႈ။ ၵွပ်ႈဝႃႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈ ၺွပ်းဢဝ်တူဝ်ၼၢႆးယမ် ဢွင်ႇသၢၼ်းသူႉၵျီႇ လႄႈ ဢူးဝိၼ်းမိၼ်း ဢၼ်ပဵၼ်ပရထႃးၼႃးထိပေႃးတီး ၶွင်သိုၵ်းမၢၼ်ႈ ပရထႃးၼႃးထိပေႃးတီး ၶွင်မိူင်းႁူမ်ႈတုမ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ၽူႈၶဝ်ႈၸုမ်း ပႃႇတီႇၼူၵ်ႉယုင်း NLD ၵေႃႈ ထုၵ်ႇတီႉၺွပ်းၵႂႃႇတင်းၼမ်ၶႃႈ။ ဢၼ်ၼႆႉၶႃႈ ဝူၼ်ႉဝႃႈ ဢမ်ႇၸႂ်ႈလွင်ႈ လဵၼ်ႈ ဢမ်ႇၸႂ်ႈလွင်ႈလွၵ်ႇလႅၼ် ပီႈၼွင်ႉၸၢဝ်းၶိူဝ်းမိူင်းသလွႆးၸိုင်ႈတႆးလႄႈ ၸၢဝ်းလူၵ်ႈၶႃႈ ဝူၼ်ႉဝႃႈပဵၼ်လွင်ႈပဵၼ်တႄႉမီးတႄႉၼေႃႈ ၶဝ်ႈၸႂ်ဝႃႈၸိူင်ႉၼၼ်ၶႃႈ။ ဢမ်ႇႁူႉပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၼႆၼေႃႈ။ ဢေႃႈၶႃႈ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸႂ်ၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ သင်ဝႃႈ ပီႈၼွင်ႉၶႃႈ ထုၵ်ႇၸႂ်ၶျွင်ႈယူႇထုပ်ႉ ၶၢဝ်ႇၸႂ်ၼုမ်ႇၼႆၵေႃႈ ၸွႆႈၵူတ်းသျႄး ၵူတ်းလၢႆႉ ၵူတ်းပိုၼ်ၽႄႈပၼ်ၼမ်ၼမ်ၶႃႈ။ ၼင်ႇႁိုဝ်ၽူႈသူင်ထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ႁဝ်းၶႃႈ ပေႃးတေလႆႈထွမ်ႇလႆႈယိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ တႄႇဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။